ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးသမၵ်ႉ Gmail လႄႈ Facebook ႁဵတ်း Gmail ႁဵတ်း Facebook ၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ်လႆႈႁၼ်လႆႈတူၺ်းပႃးၼႆၶႃႈ။ ဢၼ်ၼႆႉႁဵတ်းၼႂ်းမိုဝ်းထိုဝ်ၼႆၶႃႈၼေႃႈ။ ဢွၼ်တၢင်းသုတ်း တွၼ်ႈတႃႇႁဝ်းၶႃႈတေႁဵတ်း Gmail ႁဵတ်း Facebook ၼႆႉၼႆၶႃႈ ႁဝ်းၶႃႈၼႂ်းၾူၼ်းမိုဝ်းထိုဝ်ႁဝ်းၶႃႈ တေလႆႈမီး Wi-Fi ဝႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸႂ်ႉ Wi-Fi ၼႂ်းသိမ်းၵၢတ်ႉႁဝ်းၵေႃႈလႆႈၼႆၶႃႈၼေႃႈ။ ဢဝ်ၾူၼ်းမိုဝ်းထိုဝ်ႁဝ်းၶႃႈၼၼ်ႉ သိုဝ်ႉၼႅတ်ႉသေ သိုဝ်ႉဢိၼ်ႇထိူဝ်ႇၼႅတ်ႉသေၼႆၶႃႈၼေႃႈ ပိုတ်ႇၵေႃႈလႆႈ။ ဢမ်ႇၼၼ်ၵေႃႈ ယူႇတီႈဢၼ်မီးပိူၼ်ႈပွႆႇ Wi-Fi ၼႆၵေႃႈ ဢၼ်ၼၼ်ႉၵေႃႈတေဝႆးလီၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမီးလွၵ်းလၢႆးႁဵတ်း Gmail ၵပ်း လႄႈ Facebook ၼႆႉ မီးယူႇသွင်တၢင်းၼႆၶႃႈ။ ဢွၼ်တၢင်းသုတ်း တၢင်းၼိုင်ႈၼႆႉ ဢဝ်မၢႆၾူၼ်းမိုဝ်းထိုဝ်ႁဝ်းၶႃႈၼႆၶႃႈၼေႃႈ မၢႆလဵၵ်ႈၾူၼ်းမိုဝ်းထိုဝ်ႁဝ်းၶႃႈၼၼ်ႉ ႁဵတ်းၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸႂ်ႉ Gmail ၼႆၶႃႈၼေႃႈ ႁဵတ်းဢီးမေးလ်သေ ႁဵတ်း Gmail ဢၼ်ၼိုင်ႈ ယဝ်ႉၵေႃႈ ဢဝ် Gmail ၼၼ်ႉၵႂႃႇႁဵတ်း Facebook ၼႆၶႃႈၼေႃႈ။ ၸႂ်ႉၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၶႃႈႁဝ်းတႄႉၵေႃႈ တေၼႄႉၼမ်းႁႂ်ႈၸႂ်ႉဢီးမေးလ်သေ ႁဵတ်း Facebook ၼႆၶႃႈၼေႃႈ။ ဝၼ်းၼိုင်ႈမႃး သင်ၸိူဝ်ႉဝႃႈ ႁဝ်းၶႃႈလႅၵ်ႈလၢႆႈပိူဝ်းမိုဝ်းထိုဝ် ၾူၼ်းမိုဝ်းထိုဝ်ႁဝ်းၶႃႈ ဢမ်ႇၸႂ်ႉယဝ်ႉ ဢၼ်ၼႆႉၼႆၵေႃႈ ဢဝ်ပႅတ်ႈသေ ၸႂ်ႉဢၼ်မႂ်ႇၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်ဢီးမေးလ်ႁဵတ်းၼႆၶႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၾူၼ်းမိုဝ်းထိုဝ်ႁဝ်း မၢႆလဵၵ်ႈ မၢႆၾူၼ်းႁဝ်းၶႃႈႁဵတ်းၼႆ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ႁဝ်းပိၼ်ႇ ႁဝ်းဢမ်ႇၸႂ်ႉယဝ်ႉၼႆ မၼ်း Facebook ႁဝ်းမီးပၼ်ႁႃၶိုၼ်ႈမႃးၼႆ ႁဝ်းၶႃႈတေၸႂ်ႉၾူၼ်းမိုဝ်းထိုဝ်ႁဝ်းၼၼ်ႉ ၵႄႈလိတ်ႈပၼ်ႁႃပၼ်ႁဝ်းၶိုၼ်းဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းပႅတ်ႈယဝ်ႉၼႆၶႃႈၼေႃႈ ၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈႁဵတ်းဢီးမေးလ်တေလီၼႆၶႃႈၼေႃႈ။ ဢၼ်ၼၼ်ႉ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၶဝ်ႈမႃးတီႈ သင်ၸိူဝ်ႉဝႃႈ ဢမ်ႇပႆႇမီးသင်ၼႆၶႃႈၼေႃႈ ႁဝ်းၶႃႈၵေႃႈၶဝ်ႈမႃးတီႈ Play Store ၼႆၶႃႈၼႃႇ။ ၶဝ်ႈမႃးတီႈၼႆႈပုပ်ႉ မၼ်းၵေႃႈတေႁႂ်ႈႁဝ်းၶႃႈသႂ်ႇဢီးမေးလ်ၼႆၶႃႈၼေႃႈ သႂ်ႇဢီးမေးလ် သႂ်ႇပႅတ်ႉသ်ဝွတ်ႉၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇပႆႇမီးၼႆၵေႃႈၼႃႇ တႃႇတေလူတ်ႇဢႅပ်ႉလူတ်ႇၵဵမ်းၼၼ်ႉ ႁဝ်းၶႃႈတေလႆႈမီးၼႆၶႃႈၼေႃႈ။ တွၼ်ႈတႃႇၽူႈၸႂ်ႉၾူၼ်းမိုဝ်းထိုဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း တေလႆႈၸႂ်ႉယူႇ ၵူႈၵေႃႉဢမ်ႇလွတ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇပႆႇမီးၼႆၶႃႈၵေႃႈ ႁဝ်းၶႃႈၵေႃႈမႃးတီႈဝႃႈ create a new account ၼႆၶႃႈၼေႃႈ ႁဵတ်းဢႅၵ်ႉၶွင်ႉ ဢီးမေးလ် Gmail မႂ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၶႃႈၼႃႇ ပုပ်ႉၼႆ တီႈၼႆႈမၼ်းၵေႃႈတေႁႂ်ႈႁဝ်းၶႃႈသႂ်ႇၸိုဝ်ႈၼႆၶႃႈၼေႃႈ သႂ်ႇၸိုဝ်ႈ မိူၼ်ၸိူင်ႉဢင်းၵိတ်ႉၶဝ်တႄႉၵေႃႈ ထႆးၶဝ်တေမီးၼၢမ်းသၵုၼ်းၼႆႉ surname ၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈသႂ်ႇၸိုဝ်ႈ SKL ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉၶႃႈႁဝ်းလႆႈလိူၵ်ႈဢၼ်ၼႆႉၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈသႂ်ႇၸိုဝ်ႈသင် ၶႂ်ႈသႂ်ႇၸိုဝ်ႈတူဝ်ၸဝ်ႈၵဝ်ႇၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႄႉၵေႃႈ ဢဝ်ၸိုဝ်ႈတီႈဢၼ်ႁဝ်းၶႃႈ ၶႃႈႁဝ်းၵျိူၵ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ႁဝ်းၶႃႈသႂ်ႇၸိုဝ်ႈသႂ်ႇသင်ယဝ်ႉၼႆ ႁဝ်းၶႃႈၵေႃႈ ၵႂႃႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃးလိူၵ်ႈ ပီၵိူတ်ႇဝၼ်းၵိူတ်ႇႁဝ်းၶႃႈၼႆၶႃႈၼေႃႈ။ ဝၼ်းထီႉၵႃႈႁိုဝ် ဝၼ်းသင်လိူၼ်သင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇၸိူင်ႉၵေႃႈလႆႈၶႃႈၼေႃႈ။ သႂ်ႇၵႂႃႇ ထုၵ်ႇၵေႃႈလႆႈ ဢမ်ႇထုၵ်ႇၵေႃႈလႆႈၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၶႂ်ႈသႂ်ႇဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၽူႈယိင်းၽူႈၸၢႆးၼႆၶႃႈၼေႃႈ။ လိူၵ်ႈသႂ်ႇဢဝ်ၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽူႈယိင်းၼႆၵေႃႈ လိူၵ်ႈ female ၼႆ၊ သင်ၸိူဝ်ႉဝႃႈပဵၼ်ၵူၼ်းၸၢႆးၼႆၵေႃႈ လိူၵ်ႈ male တၢင်းၼိူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ ၵႂႃႇထႅင်ႈတွၼ်ႈၼိုင်ႈၶႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈသႂ်ႇဢီးမေးလ်ၼႆၶႃႈၼေႃႈ။ တေလႆႈသႂ်ႇဢီးမေးလ် မိူဝ်ႈႁဝ်းၶႃႈတေၶဝ်ႈၸႂ်ႉဢီးမေးလ်ၼၼ်ႉ ၼင်ႇႁိုဝ်မၼ်းတေၽိမ်းငၢႆႈ တေပေႃႉငၢႆႈ တေဢမ်ႇၸႂ်ႉဝေးလႃး တေဢမ်ႇယုင်ႈယၢပ်ႇသင်ၼၼ်ႉ ႁဝ်းၶႃႈၵေႃႈ သႂ်ႇပွတ်းပွတ်းၵေႃႈလႆႈၶႃႈၼေႃႈ။ သႂ်ႇယၢဝ်းယၢဝ်းၵေႃႈလႆႈၶႃႈ။ ဢဝ်ပီႈၼွင်ႉၶဝ်ဝႃႈ သႂ်ႇ ABCDEF ၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸိုဝ်ႈဢမ်ႇၵႂႃႇမိူၼ်ပိူၼ်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ မီးၵူၼ်းၸႂ်ႉဝႆႉယဝ်ႉ ဢၼ်ၼႆႉၸိုဝ်ႈဢၼ်မိူၼ်ႁဝ်းၼႆတႄႉၵေႃႈ တေၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ပီႈၼွင်ႉၶဝ်ၶႂ်ႈၸႂ်ႉဝႃႈၼႆၶႃႈၼေႃႈ။ သႂ်ႇၸိုဝ်ႈသင်ၵေႃႈလႆႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႄႉၵေႃႈ တေသႂ်ႇဝႆႉဢၼ်ၼႆႉၼႆၶႃႈၼေႃႈ။ A ထိုင် Z ၼႆႉ တိုၼ်းလႆႈယူႇၼႆၶႃႈၼေႃႈ။ ဢၼ်ၼႆႉ ၸိုဝ်ႈဢၼ်ၼႆႉ ၶိုၼ်ႈမႃးလႅင်လႅင်ၼႆႉ ဢမ်ႇႁပ်ႉၼႆၶႃႈ။ ဢၼ်ၼႆႉမီး ၸိုဝ်ႈပိူၼ်ႈဢဝ်ယဝ်ႉၼႆၶႃႈၼေႃႈ။ ၾူဝ်ႇတူဝ်ႇ သႂ်ႇထႅင်ႈဢၼ်ၼိုင်ႈၶႃႈၼေႃႈ။ သႂ်ႇဢၼ်ၼႆႉ ဢၼ်လႂ်ၶႃႈ၊ သႂ်ႇ ဢၼ်ႇတႃႇသၵေႃး တေလီၵႂႃႇၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ သႂ်ႇ တႅတ်ႉ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ သႂ်ႇ ဢၼ်ႇတႃႇသၵေႃး ဢၼ်ၼႆႉၶႃႈ ဢၢပ်ႈတေဢမ်ႇပႆႇမီးၽႂ်ၸႂ်ႉၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉဢမ်ႇဢဝ်ၶႃႈ။ ဢဝ်ၸိူင်ႉႁိုဝ်လီၶႃႈၼေႃႈ ၼင်ႇႁိုဝ်မၼ်းတေဢဝ်ၼၼ်ႉ။ ဢၼ်ၼႆႉပဵၼ်တူဝ်ယႂ်ႇလႄႈၵၼ်ၶႃႈၼေႃႈ။ S တၢင်းၼႃႈၼႆႉ သႂ်ႇတူဝ်ယႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်တူဝ်လဵၵ်ႉၶႃႈၼႃႇ။ ပိုပ်ႉ ဢၼ်ၼႆႉၵေႃႈ မီးၸိုဝ်ႈပိူၼ်ႈဢဝ်ယဝ်ႉၼႆၶႃႈဢႃႇ။ ဢၼ်ၼႆႉၵေႃႈ ဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေလႆႈသႂ်ႇတီႈဢၼ်ၸိုဝ်ႈဢမ်ႇမိူၼ်ပိူၼ်ႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပဵၼ်တူဝ်လဵၵ်ႉ တေလႆႈတွင်းငၢႆႈငၢႆႈၶႃႈၼေႃႈ။ သႂ်ႇ 6 တၢင်းၼႃႈတူဝ်ၼိုင်ႈၶႃႈၼေႃႈ။ သႂ်ႇၸိူင်ႉၼႆၵေႃႈလႆႈၼႆၶႃႈ။ ပိုပ်ႉ ဢၼ်ၼႆႉဢဝ်ယဝ်ႉၶႃႈၼႃႇ။ ဢမ်ႇမီးၽႂ်မိူၼ်ၶႃႈၼေႃႈ။ ဢမ်ႇမိူၼ်ၽႂ် ယဝ်ႉၵေႃႈ ဢမ်ႇမီးၽႂ်မိူၼ်ၼႆၶႃႈ။ ႁဝ်းၶႃႈၵေႃႈ ဢၼ်ၼႆႉၵေႃႈ သႂ်ႇမၢႆလပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇသွင်တီႈၼႆၶႃႈၼေႃႈ။ သႂ်ႇၵမ်းၶႂ်ႈသႂ်ႇၶႃႈၼႃႇ။ ၵူၺ်းၵႃႈ သႂ်ႇယဝ်ႉ တေလႆႈတွင်းၼႆၶႃႈၼေႃႈ တီႈၼႆႈၶႃႈၼႃႇ။ ပိုပ်ႉ ဢၼ်ၼႆႉ ၾူၼ်းမိုဝ်းထိုဝ်ၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉ ၶႃႈႁဝ်းဢမ်ႇပႆႇသႂ်ႇယဝ်ႉၶႃႈၼေႃႈ၊ တေၶၢမ်ႈၵႂႃႇၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇႁူႉတေဢဝ်မၢႆၾူၼ်းမိုဝ်းထိုဝ် ဢၼ်လႂ်သႂ်ႇၼႆၶႃႈ။ ဢၼ်ၼႆႉ ၶၢမ်ႈၵွၼ်ႇၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈ တေလႆႈတူၵ်းလူင်း ဢႅၵ်ႉၵရီး ၼႆၶႃႈၼေႃႈ၊ တူၵ်းလူင်း ယွမ်းတၢမ် ဢၼ်ၼႆႉၼႆၶႃႈ။ ဢၼ်ၼႆႉၵေႃႈ တေမႃးထိုင်တွၼ်ႈၼႆႉၵေႃႈ ႁဝ်းၶႃႈ တဵၵ်း ၼႅၵ်ႉ ၵႂႃႇထႅင်ႈတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ယူႇတီႈတၢင်းဝႆးၼႅတ်ႉႁဝ်းၶႃႈၼႆၶႃႈၼေႃႈ၊ ဝႆးႁိုဝ်ထိူင်းၼႆၶႃႈ။ ပေႃးဝႃႈၼႅတ်ႉဝႆးၵေႃႈ တေဝႆးၼႆၶႃႈ၊ သင်ဝႃႈၼႅတ်ႉထိူင်းၼႆၵေႃႈ တေထိူင်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ၵူတ်းတဵၵ်း ၼႅၵ်ႉ ထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ပိုပ်ႉ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ထၢမ်ဝႃႈ တေသႂ်ႇပၢတ်ႇၶရႅတ်ႉတိတ်ႉ ဢမ်ႇၼၼ်ၵေႃႈ ဢမ်ႇသႂ်ႇၼႆၶႃႈၼေႃႈ။ သင်ဝႃႈ ၵူၼ်းတီႈမၢင်ၵေႃႉၶဝ် တေၵႂႃႇသိုဝ်ႉဢႅပ်ႉ တီႈဢၼ်ပိူၼ်ႈၶၢႆၼၼ်ႉၼႆၶႃႈၼေႃႈ၊ ၼႂ်းပလေးသတူဝ်း ဢႅပ်ႉတီႈဢၼ်ဢမ်ႇလႆႈၾရီးၾရီးၼၼ်ႉၼႆၶႃႈၼေႃႈ။ ႁဝ်းၶႃႈ သင်ဝႃႈ မီးပၢတ်ႇၶရႅတ်ႉတိတ်ႉၼႆၵေႃႈ သႂ်ႇလႆႈယူႇၼႆၶႃႈၼေႃႈ၊ သႂ်ႇၶရႅတ်ႉတိတ်ႉၼႆၼႆၶႃႈ။ မၼ်းၵေႃႈ တေသိုဝ်ႉဢႅပ်ႉ သိုဝ်ႉသင်လႆႈ တင်းၼႂ်းပလေးသတူဝ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ သင်ဝႃႈ ဢမ်ႇပႆႇမီးပၢတ်ႇၶရႅတ်ႉတိတ်ႉ ပၢတ်ႇဢီႈသင် မိူၼ်ၸိူင်ႉၵူၼ်းရူၺ်းၶဝ် ၵူၼ်းမီးၶဝ်ၼႆၵေႃႈ ႁဝ်းၶႃႈၵေႃႈ ဢဝ် ၼူဝ်း ထႅင်ႉ ဢၼ်ၼႆႉၶႃႈ ဢမ်ႇဢဝ်ၶႃႈၼေႃႈ၊ ဢမ်ႇသႂ်ႇၶႃႈ။ ယဝ်ႉၵေႃႈ ၶွၼ်ႇတီႇၼိဝ်း ၼႆၶႃႈၼေႃႈ၊ ၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သမၵ်ႉ ၵျီႇမေးလ် ၼႆၶႃႈ၊ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢီးမေးလ် ႁႄႈ ရႁတ်ႉၼၼ်ႉ ယႃႇပေလိုမ်းၵၼ်ၼႆၶႃႈၼေႃႈ။ ဢၼ်တၢင်းသုတ်း ႁဝ်းၶႃႈ ၶဝ်ႈမႃးၼႂ်း ၵျီႇမေးလ် ၼႆႉလႆႈယဝ်ႉၼႆ ႁဝ်းၶႃႈၵေႃႈ ၶႂ်ႈလူတ်ႇသင်ၵေႃႈ လႆႈတင်းသဵင်ႈၼႆၶႃႈၼေႃႈ။ တင်ႈတႄႇၵဵမ်း တင်ႈတႄႇဢႅပ်ႉ ဢီႈသင်ၵေႃႈလႆႈၼႆၶႃႈ။ ဢၼ်ၼႆႉ ႁဝ်းၶႃႈၵေႃႈ လူတ်ႇၾဵတ်ႉပုၵ်ႉၼႆၶႃႈၼေႃႈ။ သင်ဝႃႈ ႁဝ်းၶႃႈတေႁဵတ်းၾဵတ်ႉပုၵ်ႉၶႃႈၼႃႇ ႁဝ်းၶႃႈၵေႃႈ ၶဝ်ႈမႃးလူတ်ႇၼႂ်းၼႆႉၼႆၶႃႈၼေႃႈ။ သင်ဝႃႈ ဢမ်ႇပႆႇလူတ်ႇၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလႆႈလူတ်ႇဝႆႉယဝ်ႉၼႆလႄႈ ၶႃႈႁဝ်းဢမ်ႇလူတ်ႇထႅင်ႈယဝ်ႉၼႆၶႃႈၼေႃႈ။ ပီႈၼွင်ႉၶဝ် ဢၼ်ပႆႇလႆႈလူတ်ႇၼၼ်ႉၵေႃႈ လူတ်ႇသေၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလႆႈဢီးမေးလ်မႃးယဝ်ႉၼႆ သင်ဝႃႈ ႁဝ်းၶႃႈတေႁဵတ်းၾဵတ်ႉပုၵ်ႉၼႆ ႁဝ်းၶႃႈၵေႃႈ လူတ်ႇဢႅပ်ႉၾဵတ်ႉပုၵ်ႉမႃးသေ မႃးထိုင်တီႈ ႁဝ်းၼႆႉၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဢႅပ်ႉၾဵတ်ႉပုၵ်ႉၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ဝႃႈ ႁဝ်းၶႃႈမီးၾဵတ်ႉပုၵ်ႉယူႇယဝ်ႉၼႆတႄႉၵေႃႈ ႁဝ်းၶႃႈၵေႃႈ သႂ်ႇဢီးမေးလ် ယဝ်ႉၵေႃႈ သႂ်ႇပႅတ်ႉသ်ဝွတ်ႉမၼ်း ၶဝ်ႈၵႂႃႇၼႆၵေႃႈ ပဵၼ်ဢၼ်ၸႂ်ႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈႁဝ်းၶႃႈတေႁဵတ်းဢီးမေးလ်ၾဵတ်ႉပုၵ်ႉမႂ်ႇၼႆၶႃႈလႄႈ ႁဝ်းၶႃႈတေလႆႈၶဝ်ႈတီႈၼႆႈၼႆၶႃႈ တီႈတၢင်းတႂ်ႈၼႆႉၼႆၶႃႈၼေႃႈ။ Create new Facebook ၼႆၶႃႈၼေႃႈ။ New Facebook account တီႈၼႆႈၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇပုပ်ႉ ဢၼ်ၼႆႉၵေႃႈ ၵူတ်း next ၼႆၶႃႈၼေႃႈ ထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၶႃႈ သင်ဝႃႈ ႁဝ်းၶႃႈတေဢဝ်မၢႆၾူၼ်းႁဵတ်းၼႆၶႃႈၵေႃႈ တေလႆႈလိူၵ်ႈမိူင်းတီႈဢၼ်ႁဝ်းၶႃႈတေႁဵတ်း ယဝ်ႉၵေႃႈ မၢႆၾူၼ်းမိုဝ်းထိုဝ်ႁဝ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းဢမ်ႇလႆႈဢဝ်မၢႆၾူၼ်းသေႁဵတ်းၼႆၶႃႈ တေဢဝ် ၵျီႇမေးလ် ဢၼ်ႁဝ်းၶႃႈႁဵတ်းမိူဝ်ႈၵႆႈၼၼ်ႉသေ မႃးႁဵတ်းၾဵတ်ႉပုၵ်ႉၼႆၶႃႈလႄႈ ႁဝ်းၶႃႈတဵၵ်း sign up with email address ၼႆၶႃႈၼေႃႈ တၢင်းတႂ်ႈၼႆႉၼႆၶႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ဢီးမေးလ်ၶွင်ႁဝ်းၶႃႈ ဢၼ်ႁဵတ်းမိူဝ်ႈၵႆႈၼၼ်ႉ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ တေႁႂ်ႈသႂ်ႇၸိုဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶႂ်ႈသႂ်ႇၸိုဝ်ႈသင်ၵေႃႈ သႂ်ႇၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၵဵပ်းဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႄႉၵေႃႈ သႂ်ႇၸိူင်ႉၼႆၼႆၶႃႈ။ ႁဝ်းၶႃႈၵေႃႈ ပေႃးသႂ်ႇၸိုဝ်ႈယဝ်ႉၼႆၵေႃႈ ၵူတ်း ၼႅၵ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ လိူၵ်ႈဝၼ်းလိူၼ်ပီၼႆၶႃႈၼေႃႈ။ ၶႂ်ႈသႂ်ႇၸိူင်ႉႁိုဝ်ၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈသႂ်ႇဝၼ်းဢီႈသင်ၼႆၵေႃႈ လႆႈၶႃႈၼေႃႈ။ ပိုပ်ႉ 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 ပိုပ်ႉ။ ပိုပ်ႉ ပိုပ်ႉ ပိုပ်ႉ။ သႂ်ႇၸိူင်ႉႁိုဝ်ၵေႃႈလႆႈၶႃႈ။ ဢၼ်ၼႆႉၵေႃႈ လိူၵ်ႈၽူႈၸၢႆးၽူႈယိင်းၼႆၶႃႈ။ ႁဝ်းၶႃႈပဵၼ်ၽူႈၸၢႆးၼႆၵေႃႈ လိူၵ်ႈမေးလ်တၢင်းၼိူဝ်ၼႆၶႃႈၼေႃႈ။ သင်ၸိူဝ်ႉပဵၼ်ၽူႈယိင်းၼႆၵေႃႈ လိူၵ်ႈဢၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵူတ်း ၼႅၵ်ႉ ၼႆၵႂႃႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽႅတ်ႉသ်ဝွတ်ႉၼႆၶႃႈၼေႃႈ။ ၶႂ်ႈသႂ်ႇမိူၼ် ၵျီႇမေးလ် တီႈဢၼ်ႁဝ်းၶႃႈႁဵတ်းဢွၼ်တၢင်းၼၼ်ႉၼႆၵေႃႈလႆႈၼႆၶႃႈၼေႃႈ။ ၵူဝ်လိုမ်းၼႆၶႃႈၼေႃႈ။ ႁႂ်ႈမိူၼ်ၵၼ်သေ တေလႆႈတွင်းငၢႆႈၼႆၵေႃႈလႆႈၶႃႈ။ ၼၼ်ႉၵေႃႈ ၶႂ်ႈႁႂ်ႈမၼ်းယႃႇပေမိူၼ်ၵၼ် ပဵၼ်ၼိုင်ႈဢၼ်ၼိုင်ႈ ၽႅတ်ႉသ်ဝွတ်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ၽႅတ်ႉသ်ဝွတ်ႉၼႆႉ သႂ်ႇဢၼ်မႂ်ႇထႅင်ႈၵေႃႈလႆႈၶႃႈ။ ၼၼ်ႉၵေႃႈ သႂ်ႇဢၼ်မိူၼ်မိူဝ်ႈၵႆႈၼၼ်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းတႄႉၵေႃႈ သႂ်ႇတီႈဢၼ်ၶႃႈႁဝ်းၵျိူၵ်ႈၼႆၶႃႈၼေႃႈ။ ပိုပ်ႉ ၸိုဝ်ႈဢၼ်ၼႆႉ ဢမ်ႇဢဝ်ၼႆၶႃႈၼေႃႈ။ ၾဵတ်ႉပုၵ်ႉၼႆႉ တေလႆႈသႂ်ႇၸိုဝ်ႈ ၸင်ႇၵွႆႈမႄးတီႈလင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေသႂ်ႇ သႂ်ႇ သႂ်ႇဝႃႈၸိူင်ႉႁိုဝ်ၶႃႈလႃႇၼႆႉ။ ပိုပ်ႉ ပိုပ်ႉ ၼႆၶႃႈၼေႃႈ။ ဢၼ်ၼႆႉတႄႉ ဢပ်ႉတဵတ်ႉဢဝ်ယူႇၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ ဝၢဝ်း ဢၼ်ၼႆႉၵေႃႈ ဢမ်ႇဢဝ်ၶႃႈဢႃႈ။ ၼႆႉၶႃႈ ပိုပ်ႉ ဢၼ်ၼႆႉၶႃႈၼေႃႈ ပိုပ်ႉ ဢၼ်ၼႆႉ ဢပ်ႉတဵတ်ႉဢဝ်ယူႇၶႃႈၼေႃႈ။ ဢၼ်ၼႆႉ ဢူဝ်ႇၶေႇၶႃႈ ယုၵ်ႉၼိဝ်ႉ ယုၵ်ႉၼိဝ်ႉ။ ဢမ်ႇသႂ်ႇၸိုဝ်ႈၵူၼ်းၵေႃႈ ဢမ်ႇလႆႈၶႃႈဝႃႈၼေႃႈ၊ ၵႂႃႇသႂ်ႇၸိုဝ်ႈတၢင်ႇမဵဝ်းၵေႃႈ ဢမ်ႇဢဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တီႈႁႃတႆးၵေႃႉတႆးသေၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁႃၶႃႈၼေႃႈ၊ ႁဵတ်းႁႂ်ႈယဝ်ႉၵႂႃႇ ယဝ်ႉတူဝ်ႈဝႆးဝႆးၼႆၶႃႈၼေႃႈ၊ သၵိပ်ႉၼႆၶႃႈ ၶၢမ်ႈၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ဢပ်ႉတဵတ်ႉၾဵတ်ႉပုၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇဢပ်ႉတဵတ်ႉၶႃႈ၊ ႁႂ်ႈၾဵတ်ႉပုၵ်ႉယဝ်ႉၵွၼ်ႇ ၸင်ႇၵွႆႈဢပ်ႉတဵတ်ႉထီႉလင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးပုပ်ႉ ဢၼ်ၼႆႉၵေႃႈ ပဵၼ်ဢၼ်ႁဵတ်းၾဵတ်ႉပုၵ်ႉ လဵပ်ႈလွႆႉၼႆၶႃႈ။ ယဝ်ႉတူဝ်ႈလီငၢမ်းၶႃႈ။ ဢၼ်ၼႆႉၵေႃႈ ပဵၼ်ၾဵတ်ႉပုၵ်ႉ ၼႃႈၾဵတ်ႉပုၵ်ႉၶွင်ႁဝ်းၼႆၶႃႈၼေႃႈ၊ ဢမ်ႇပႆႇမီးသင်ၶႃႈၼေႃႈ။ ဢၼ်ၼႆႉၵေႃႈ ပုပ်ႉ ႁဝ်းၶႃႈမႃးတူၺ်း ပရူဝ်ႇၾၢႆႇၶွင်ႁဝ်းၶႃႈၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ ဢမ်ႇပႆႇမီးသင်ၶႃႈၼေႃႈ၊ ၶႅပ်းႁၢင်ႈၼႆႉ ဢမ်ႇပႆႇလႆႈသႂ်ႇၶႃႈၼေႃႈ။ ပိုပ်ႉ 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 သင်ၸိူဝ်ႉႁဝ်းၶႃႈတေသႂ်ႇၶႅပ်းႁၢင်ႈၼႆၶႃႈၵေႃႈ မႃးၼဵၵ်းတီႈၼႆႈၼႆၶႃႈ၊ ၾူဝ်ႇတူဝ်ႇၼႆၶႃႈၼႃႈ၊ ဢပ်ႉလူတ်ႉၾူဝ်ႇတူဝ်ႇ။ ဢၼ်ၼႆႉၶႃႈ ပိုပ်ႉ ႁဝ်းၶႃႈလိူၵ်ႈၶႅပ်းႁၢင်ႈ တီႈႁဝ်းၶႃႈတေဢဝ်ၶိုၼ်ႈၼၼ်ႉၼႆၶႃႈၼေႃႈ။ ပိုပ်ႉ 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 ဢဝ်ၶႅပ်းႁၢင်ႈဢၼ်လႂ်ၵေႃႈလႆႈ တႄႇဝႃႈ ဢဝ်ဢၼ်လႂ်လီၶႃႈ။ ဢၼ်ၼႆႉၵေႃႈလႆႈၶႃႈ ပိုပ်ႉ ယဝ်ႉၵေႃႈ ၶႅပ်းႁၢင်ႈၼႃႈပူၵ်းတၢင်းလင်ၼႆၶႃႈ ပိုပ်ႉ ဢၼ်ၼႆႉၵေႃႈ သႂ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢဝ်ဢၼ်ၼႆႉယဝ်ႉၵၼ် ပိုပ်ႉ ဢၼ်ၼႆႉၵေႃႈ ဢဝ်ၶိုၼ်ႈဢဝ်လူင်း ၵႂႃႇသၢႆႉၵႂႃႇၶႂႃ လိူၼ်ႈၸိူင်ႉၼႆလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မွၵ်ႈၼႆႉ တေလီတူၺ်းဢိတ်းၼႆၶႃႈၼေႃႈ။ ပိုပ်ႉ ဢူဝ်ႇၶေႇၶႃႈ သဵပ်ႉတၢင်းၼိူဝ်ၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၶႃႈၼေႃႈ။ ၼႃႈၾဵတ်ႉပုၵ်ႉႁဝ်းၶႃႈၶႃႈၼႃႈ တီႈဢၼ်ႁဵတ်းယဝ်ႉတူဝ်ႈၵႂႃႇၼၼ်ႉၼႆၶႃႈၼေႃႈ။ ၵႃႈၼႆႉၵူၺ်း ဢမ်ႇပႆႇယဝ်ႉၼႆၶႃႈၼေႃႈ၊ မီးၶေႃႈလပ်ႉယူႇတီႈၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇႁဵတ်း တွၼ်ႈတီႈဢၼ်ၵမ်းလိုၼ်းသုတ်းၼႆႉၼႆ ၾဵတ်ႉပုၵ်ႉပီႈၼွင်ႉၶဝ် တေလဵၼ်ႈလႆႈ ဢမ်ႇႁိုင်ဢမ်ႇၼၢၼ်းၵေႃႈ တေထုၵ်ႇလွၵ်ႉ တေလႅဝ်မိူၼ်ၵဝ်ႇၼႆၶႃႈၼေႃႈ။ တေၵမ်းလဵဝ်ၵူၺ်း လႅဝ်လႅဝ် ႁဵတ်းၼၼ်တိၵ်းတိၵ်းၼႆၶႃႈၼေႃႈ။ ပီႈၼွင်ႉၶဝ် မၢင်ၵေႃႉ ၵူၼ်းတႆးမၢင်ၵေႃႉၵေႃႈ တေဢမ်ႇႁူႉၼႆၶႃႈၼေႃႈ။ မႃးထၢမ်ၶႃႈ ႁဵတ်းၾဵတ်ႉပုၵ်ႉ ႁဵတ်းၵမ်းလႂ်ၵေႃႈ ဢမ်ႇလႆႈၼႆၶႃႈ။ ႁဵတ်းသင်လႄႈ မၼ်းလွၵ်ႉတိၵ်းတိၵ်းၼႆၶႃႈၼေႃႈ။ ႁဵတ်းပဵၼ်သၢမ်သီႇဢၼ်ၵေႃႈ ၵွႆတင်းသၢမ်သီႇဢၼ်ၼႆၶႃႈ။ ဢၼ်ၼႆႉ တေမီးတီႈလပ်ႉတီႈၼႆႈၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းၾဵတ်ႉပုၵ်ႉပုပ်ႉ မၼ်းတေသူင်ႇဢဝ်ဢီးမေးလ်ႁဝ်း ဢၼ်လႂ်ႁဵတ်းၾဵတ်ႉပုၵ်ႉၵေႃႈ မၼ်းတေသူင်ႇရႁတ်ႉသီႇတူဝ်ႁႃႈတူဝ်ၵႂႃႇတီႈ ဢီးမေးလ်ဢၼ်ႁဝ်းၶႃႈဢဝ်ႁဵတ်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈဢဝ်ၵႂႃႇ ဢဝ်မၢႆလပ်ႉသီႇတူဝ်ႁႃႈတူဝ် တီႈဢၼ်သူင်ႇၵႂႃႇတီႈဢီးမေးလ်ႁဝ်းၶႃႈၼၼ်ႉ မႃးယိုၼ်းယၼ် ဝႃႈပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇၶဝ်ႈတီႈ ၵျီးမေးလ် ၼႆၶႃႈၼေႃႈ။ ၶဝ်ႈၵႂႃႇပုပ်ႉ လွင်ႈလွင်ႈႁဵတ်းဢီးမေးလ်ၼၼ်ႉ တေသူင်ႇမႃး မီးယူႇတီႈ ၼႂ်းဢီးမေးလ်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၾဵတ်ႉပုၵ်ႉၼႆၶႃႈၼေႃႈ။ Just one more step ၼႆၶႃႈၼေႃႈ။ ႁႂ်ႈယဝ်ႉတူဝ်ႈ လူဝ်ႇထႅင်ႈယူႇၶၵ်ႉတွၼ်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈၵႂႃႇတီႈၼႆႈၶႃႈၼႃႇ သူင်ႇမႃးတီႈ ၵျီးမေးလ် ၼႆၶႃႈ။ ႁဝ်းၶႃႈတေလႆႈဢဝ်မၢႆလပ်ႉၼႆႉၵႂႃႇသႂ်ႇၼႆၶႃႈ။ ဢၼ်ၼႆႉၶႃႈ 85739 85739 တႅမ်ႈဝႆႉတၢင်းၼွၵ်ႈၵွၼ်ႇၶႃႈၼေႃႈ။ 85739 ႁဝ်းၶႃႈၵေႃႈ ၶွၼ်ႇၾၢမ်ႇၼႆၶႃႈၼေႃႈ။ တေလႆႈၶွၼ်ႇၾၢမ်ႇ တူၵ်းလူင်းထႅင်ႈၵမ်းၼိုင်ႈၼႆၶႃႈ။ Confirm your account ၶဝ်ႈၵႂႃႇတီႈၼႆႈၶႃႈၼႃႇ။ ယဝ်ႉၵေႃႈ ၶဝ်ႈၵႂႃႇတီႈ ဢၼ်ၼႆႉၵေႃႈ မၼ်းပႆႇဢဝ်ၼႆၶႃႈၼေႃႈ။ မီးလၢႆၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈ ၾဵတ်ႉပုၵ်ႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယိုၼ်းယၼ် ယဝ်ႉတူဝ်ႈလီငၢမ်းၼႆၶႃႈ။ သင်ၸိူဝ်ႉဝႃႈ မၼ်းထၢမ်ထႅင်ႈတၢင်ႇပွၵ်ႈၼႆၶႃႈၵေႃႈ ႁဝ်းၶႃႈၵေႃႈ ဢဝ်မၢႆလဵၵ်ႈ တီႈဢၼ်သူင်ႇမႃးၼၼ်ႉ ႁူၵ်းတူဝ်ၼၼ်ႉ သႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈၵႂႃႇတီႈတၢင်ႇတီႈၼႆ ဝႅပ်ႉသၢႆႉတၢင်ႇတီႈၼႆၵေႃႈ မၼ်းၵေႃႈ ႁဝ်းၶႃႈၵေႃႈ တေမီးၶျွင်ႈသႂ်ႇရႁတ်ႉႁႃႈတူဝ် တီႈဢၼ်ႁဝ်းၶႃႈသူင်ႇလႆႈမႃးတီႈဢီးမေးလ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈမႃးတီႈၾဵတ်ႉပုၵ်ႉၵမ်းသိုဝ်ႈၼႆၵေႃႈ ပေႃးဝႃႈ ယွၼ်ႉပိူဝ်ႈဝႃႈ ၾဵတ်ႉပုၵ်ႉလႄႈ ၵျီးမေးလ် ယူႇၼႂ်းထူဝ်းရသပ်းၶိူင်ႈလဵဝ်ၵၼ်ၼႆလႄႈ ဢမ်ႇတၢပ်ႈလူဝ်ႇယိုၼ်းယၼ်ၼႆၶႃႈ၊ ဢမ်ႇတၢပ်ႈလူဝ်ႇၶွၼ်ႇၾၢမ်ႇထႅင်ႈယဝ်ႉၼႆၶႃႈၼေႃႈ။ မၼ်းၵေႃႈလႆႈဝႃႈ ၶဝ်ႈမႃးပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ႁဵတ်းၾဵတ်ႉပုၵ်ႉယဝ်ႉတူဝ်ႈၼႆၶႃႈ။ သင်ၸိူဝ်ႉဝႃႈ မၼ်းယွၼ်းမၢႆလပ်ႉမႃးႁႃႈတူဝ်ၼၼ်ႉၼႆ ႁဝ်းၶႃႈၵေႃႈသႂ်ႇပၼ်ၼႆၶႃႈၼေႃႈ။ ဢၼ်ၼႆႉလမ်ႇလွင်ႈၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇႁဵတ်းၸိူင်ႉၶႃႈႁဝ်းႁဵတ်းၵႂႃႇၼႆႉၼႆ ဢမ်ႇဢဝ်မႃးသႂ်ႇၼႂ်းၾဵတ်ႉပုၵ်ႉႁဝ်းၶႃႈ တေယူႇလႆႈဢမ်ႇႁိုင်ၼႆၶႃႈၼေႃႈ။ ဢမ်ႇထိုင်လိူၼ်ၵေႃႈ ၵွႆထႅင်ႈယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလမ်ႇလွင်ႈဢၼ်ၼိုင်ႈၼႆၶႃႈၼေႃႈ။ ၵၢၼ်ႁဵတ်းၾဵတ်ႉပုၵ်ႉ ၵျီးမေးလ်ၼႆႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈပီႈၼွင်ႉၶဝ် သမၵ်ႉ ၵျီးမေးလ် ႁဵတ်း ၵျီးမေးလ် ၾဵတ်ႉပုၵ်ႉ ၵၼ်ႁင်းၽႂ်ႁင်းမၼ်းလႆႈသေၵမ်းၼႆၶႃႈၼေႃႈ။ ပေႃးဢမ်ႇႁူႉၼႆၵေႃႈ မၢင်ပွၵ်ႈၵေႃႈ တေလႆႈၵႂႃႇၸၢင်ႈပိူၼ်ႈႁဵတ်းၼႆၶႃႈၼေႃႈ။ ပိူၼ်ႈၵေႃႈတေ မိူၼ်ၸိူင်ႉမိူင်းထႆး မိူဝ်ႈလဵဝ်ၶႃႈယူႇၼႆႉၼႆ ၸွမ်းလၢၼ်ႉၾူၼ်းမိုဝ်းထိုဝ် တီႈဢၼ်ပိူၼ်ႈၶၢႆယူႇၼၼ်ႉၼႆ ပိူၼ်ႈတေၵဵပ်း 100 200 ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈယူႇႁွင်ႈသေ ႁဵတ်းယူႇႁင်းၵူၺ်းႁဝ်း မၼ်းလႆႈၵႂႃႇၼႆၵေႃႈ တေဢမ်ႇလႆႈၵဵပ်းငိုၼ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတိတ်းတၢမ်းဝီႇတီႇဢူဝ်ႇၶႃႈႁဝ်း တီႈဢၼ်ဢဝ်ၶိုၼ်ႈယူႇၼႆၵေႃႈ ပေႃးမီးၶၢဝ်းယၢမ်းတၼ်းၼႆ တေဢဝ်ၶိုၼ်ႈယူႇတႃႇသေႇၶႃႈၼေႃႈ။ မီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၵေႃႈ တေဢဝ်ၶိုၼ်ႈမႃးႁႂ်ႈပီႈၼွင်ႉၶဝ် လႆႈတူၺ်းလႆႈႁၼ်ၼႆၶႃႈ။ ယႃႇလိုမ်း သပ်ႉသၶရၢႆႉ တီႈတိတ်းတၢမ်း တီႈတၢင်းတႂ်ႈဝီႇတီႇဢူဝ်ႇၶႃႈႁဝ်းၼႆႉၼႆၶႃႈၼေႃႈ။ မႂ်ႇသုင် ယိၼ်းၸူမ်းတီႈၶဝ်ႈမႃးတူၺ်း ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၶႃႈ။